သုင် ပီႈၼွင်ႉၵူၼ်းမိူင်းတႆးတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ထူပ်းၶၢဝ်ႇၼႂ်းၶၢဝ်းယၢမ်း 8 မူင်းၶႂၢႆးပၢႆ 5 မိၼိတ်ႉ မႅၼ်ႈၼႃႇ ဝၼ်းထီႉ 27 လိူၼ်ထူၼ်ႈ 8 2024။ မိူဝ်ႈၼႆႉၵေႃႈ တေမီးမႃးၵႄႈၶၢဝ်ႇၼေႃႈ တီႈဢၢႆႈလွႆၶေႃမၼ်းဝႃႈ သိုၵ်းႁူဝ်လၢႆးပူၵ်းပွင်ဝၢၼ်ႈသၢင်ႇၵႂၢတ်ႇၸၢၼ်း ဢၼ်ဝႃႈၼၼ်ႉၼေႃႈ။ ၵူၺ်းၵႃႈဝႃႈ ၶဝ်သမ်ႉ ၼႃႈတီႈပွတ်းႁွင်ႇၼႆႉ ၶဝ်သမ်ႉပူၵ်းပွင်ပၼ် ပေႃႈမႄႈၵူၼ်းမိူင်းတႆးၸိူင်ႉႁိုဝ် ဢၼ်ၼၼ်ႉၼေႃႈ။ ဢမ်ႇၸႂ်ႈမႃးသႄႉႁႂ်ႈပၼ်ၼႄဝႃႈ ၸုမ်းလႂ်ၸုမ်းဢမ်ႇလီ ဢမ်ႇၸႂ်ႈၶႃႈၼႃႇ။ ဢၼ်ၼႆႉ ႁဝ်းမႃးထတ်းသၢင်တူၺ်းဝႃႈ ပေႃးဝႃႈမၼ်းဝႃႈႁဵတ်းၼႆတိၵ်းတိၵ်းၼႆႉ မၼ်းတေႁဵတ်းႁႂ်ႈ ဢၢႆႈႁဝ်းၵၼ်ၼႆႉ မၼ်းၶဝ်ႈၵၼ်လႆႈႁႃႉ။ ၵေႃႈမၼ်းမႃးသူၼ်းတုမ်မၼ်းဝႃႈ သိုၵ်းႁူဝ်လၢႆးၼႆႉ ပေႉၵိၼ်ၵူၼ်းမိူင်း တီႈဝႃႈၼႆ။ ႁဝ်းမႃးထတ်းသၢင်တူၺ်းၼေႃႈ။ ၵေႃႈလႆႈမွၵ်ႇမႂ်းၼႆႉ ၵေႃႈလႆႈၵူၼ်းၵိင်းလူမ်း ၸႃႇတိတၢင်းပုၼ်ႉၼၼ်ႉၼႆႉ ၵေႃႈလႆႈမွၵ်ႇမႂ်းၼႃႇ။ ဢၢႆႈလွႆၶေႃမႂ်းၵေႃႈ မႂ်းထွမ်ႇဢဝ်ဝႆႉလီလီ။ ယူႇၸွမ်းသိုၵ်းပွတ်းၸၢၼ်းမႃး တႄႇမိူဝ်ႈလဵၵ်ႉတေႃႇယႂ်ႇၼႆႉ တႆးဢမ်ႇတွၼ်ႈပေႉၵိၼ်တႆး ပွၵ်ႈတၢင်းပုၼ်ႉ ၵေႃႈမွၵ်ႇမႂ်း မီးတႄႇၸုမ်းသူ မႃး ထူဝ်းမႃးၵႂႃႇၵၼ်လႄႈ ၵူၼ်းမိူင်းလႄႈ ႁွင်ႉလႄႈ ႁႆႈၵၼ်ၼၼ်ႉ ပိူၼ်ႈႁၼ်ၵၼ်တင်းမိူင်း ယႃႇပေဢဝ် မႂ်းယႃႇပေဝႃႈၸိူင်ႉၼၼ်။ မိူဝ်ႈတၢင်းမႂ်းၵေႃႈ ယၢမ်ႈသႄႉ တၢင်းပုၼ်ႉ ပေႇၸႂ်ၶေႃးဝႃႈ မႂ်းသႄႉၼႃႇဝႃႈ ၼႃႇပိူၼ်ႈၼႃႇ။ ၵမ်းၼႆႉသမ်ႉ ႁဵတ်းၼၼ် မၼ်း ဢၼ်ၼႆႉ လွင်ႈၼၼ်ႉလႄႈ မၼ်းၸႂ်ႈလွင်ႈတၢင်းမၼ်း လွင်ႈတၢင်းဝႃႈ မႂ်းလႆႈဝႃႈ ႁႄႉ မႂ်းလႆႈလၢတ်ႈဝႃႈ မၼ်းဢဝ်တၢင်းႁူႉလႅၵ်ႈလၢႆႈၵၼ်ၼႆ မၼ်းၸႂ်ႈမႂ်းလၢတ်ႈၼႆႉ။ ၵေႃႈတၢင်းႁူႉၼႆႉ ပေႃးမီးတၢင်းႁူႉသေတႃႉၵေႃႈ ပေႃးမႂ်းၸႂ်ႉၼႂ်းတၢင်းတီႈမၼ်းမႅၼ်ႈ မၢၼ်ႇမႅၼ်ႈၼႆႉ မၼ်းလႆႈႁဵတ်းႁႂ်ႈ ၵူၼ်းၶိူဝ်းႁဝ်းၼႆႉ ႁၼ်ၽိတ်းၼိူဝ်တပ်ႉသိုၵ်းႁဝ်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ဝၼ်းမိူဝ်ႈၼႆႉၼႆႉ ၶဝ်ပူၵ်းပွင်ဝၢၼ်ႈသၢင်ႇပွတ်းႁွင်ႇၼႆႉ ႁၼ်ယူႇၼၼ်ႉၼေႃႈ ပွတ်းႁွင်ႇ။ မိူဝ်ႈတၢင်းၶဝ်ၶႅၼ်ႇတေႃႇၶူဝ်းလၢႆးၼႆႉ ၼႆႉပူၵ်းပွင် ၶဝ်ပူၵ်းပွင်တေႃႇပီႈၼွင်ႉပွတ်းႁွင်ႇၸိူင်ႉႁိုဝ်။ ဝၼ်းမိူဝ်ႈတၢင်းၶဝ်ၶႅၼ်ႇတေႃႇၶူဝ်းလၢႆး ဝၼ်းမိူဝ်ႈၼႆႉ ဝၼ်းၼႆႉ ၽႂ်ဢဝ်ၵႂႃႇ လၢႆဝဵင်း ပိူၼ်ႈဢဝ်ၵႂႃႇလၢႆဝဵင်း မိူဝ်ႈတူၺ်းဢမ်ႇႁၼ်ၼၼ်ႉၼႃႇ တႃမႂ်းဝႃႈၼၼ်ႉၼႃႇ။ လၢႆဝဵင်း လႃႈသဵဝ်ႈ ၵူဝ်းၵၢင်ႉ ဢဝ်ၵႂႃႇႁိုဝ် သူႁဵတ်းသင်လႆႈ ၼွင်ၶဵဝ် မိူင်းၵုတ်ႈ သီႇပေႃႉ ၸိူဝ်းၼႆႉ TNLA ႁၢႆမူတ်းၼေႃႈ။ ၵမ်းၼႆႉ ၶဝ်တိုၵ်ႉတင်ႈၸႄႈဝဵင်းၸႄႈတွၼ်ႈ ဢဝ်ၸႄႈဝဵင်းသူတၢႆထႅင်ႈၵွၼ်ႇ။ ဢၼ်ၼႆႉၼႃႇ ၵေႃႈဢမ်ႇၸႂ်ႈဝႃႈ ၵေႃႈမႃးသႄႉမႃးၼႄးယၢင်ႇသူၼႃႇ။ ဢဝ်တႆးတၢႆ ဢဝ်ၸုမ်းႁဝ်းတၢႆ ဢဝ်ပေႃႈမႄႈပီႈၼွင်ႉၵူၼ်းမိူင်းတၢႆ ပၢတ်ႇတၢႆၵွင်တၢႆဝိူဝ်ႈသေၼႆႉ ယွၼ်ႉပိူဝ်ႈသူဢမ်ႇႁူမ်ႇလူမ်ႈပၼ်ၵူၼ်းမိူင်းလႆႈ။ ဢၼ်ၼႆႉပဵၼ်ပုၼ်ႈၽွၼ်းသူ ပၢင်တိုၵ်းၵိူတ်ႇၶိုၼ်ႈမႃးၼႆႉ မိူဝ်ႈတၢင်းသူၶႅၼ်ႇ သူၵႂႃႇႁွင်ႉမၼ်းမႃးလိုပ်ႈ မိူဝ်ႈတၢင်းသိုၵ်းတႆးယူႇၸွမ်းၵၼ်သွင်ၸုမ်းၼႆႉ မီးၽႂ်ၵေႃႈ ဢမ်ႇၸႂ်ႈဝႃႈပၢင်တိုၵ်း ဢမ်ႇၸႂ်ႈၼၼ်ႉ ပိူၼ်ႈၵေႃႈဢမ်ႇႁတ်းတိုၵ်းသူ ဢမ်ႇႁတ်းလိုပ်ႈသူ မိူဝ်ႈၼၼ်ႉၼႃႇ။ ၵွပ်ႈပိူဝ်ႈပိူၼ်ႈႁၼ်ဝႃႈ တႆးမၼ်းယူႇၸွမ်းၵၼ် ဢၼ်ပိူၼ်ႈမႃးလၢတ်ႈဢဝ်ၵူႈဝၼ်းၼႆႉ ပိူၼ်ႈႁႂ်ႈမၼ်းႁူမ်ႈၵၼ် ႁႂ်ႈတႆးႁူမ်ႈၵၼ် ဢမ်ႇၸႂ်ႈသူမႃးၼႄဝႃႈ ဢၢႆႈ ၽႂ်မႃးၶႂ်ႈႁဵတ်းၵေႃႉမၼ်းလႃႇ ယၢၼ်သိုၵ်းၼႆႉ ဢၼ်ၼၼ်ႉၼႆႉ ပိူၼ်ႈလၢတ်ႈၵႂၢမ်းၼႆႉ ႁဵတ်းဝႃႈမၼ်းမီးတၢင်းႁူႉဢႃႈ တၢင်းႁူႉမၼ်း တၢင်းႁူႉၸိူင်ႉၼႆ မၼ်းဢဝ်ၵႂႃႇၸႂ်ႉၼႂ်းတၢင်းတီႈမၼ်းမႅၼ်ႈ လွင်ႈမႅၼ်ႈလၢႆးမၼ်း သမ်ႉထႅင်ႈဝႃႈၼိုင်ႈ ဝႃႈ ၵူၼ်းၵဵင်းလူမ်း ဢၢႆႈ ၵေႃႈၵႂႃႇ ဢၼ်ဝႃႈၵႂႃႇၶၢၼ်ႉဢၼ်ၼၼ်ႉ မႂ်းဢဝ်ၵႂႃႇဢဝ်ၶၢဝ်ႇၵၼ်လႄႈမႃး ဝႃႈသိုၵ်းၶူဝ်းလၢႆး ယွပ်းဢဝ်ၵႂႃႇႁဵတ်းၼၼ် ပိူၼ်ႈႁႂ်ႈၵႂႃႇၽိုၵ်းၵၢၼ်သိုၵ်း မၼ်းယင်းမီးၵူႈတီႈ သူယွပ်းဢဝ်ၵႂႃႇ သမ်ႉမီးဝၼ်းပေႃးၵွၼ်ႇ။ သိုၵ်းၶူဝ်းလၢႆးမၼ်းၵႂႃႇ 5 ပီ မၼ်းယင်းပၼ်ပေႃး ဢဝ်ၵႂႃႇႁဵတ်းတၢင်းသူၼႆႉ တၢႆၵေႃႈတၢႆလၢႆၵူၺ်း။ ဢမ်ႇမီးသင် ဢဝ်ပဵၼ်ၶႃႈၸႂ်ႉဝႆႉၼၼ်ႉၼႃႇ ပၼ်ပိူၼ်ႈၸႂ်ႉလဵၼ်ႈၵၼ်ၼႃႇ ဢၼ်ပိူၼ်ႈႁဵတ်းႁႂ်ႈၵူၼ်းသိုၵ်းသူပၢႆႈ ဢၼ်ၸိူဝ်းၼႆႉ ပဵၼ်ၶႂ်ႈတိုၵ်းၶႂ်ႈယၢင်ႇပိူၼ်ႈပၢႆႈၼႆႉ ယွၼ်ႉပိူဝ်ႈဝႃႈသူဢဝ်ၵႂႃႇပၼ်ပိူၼ်ႈၸႂ်ႉၵိၼ်ၼႆႉၼႃႇ ပိူၼ်ႈၶႂ်ႈယိုဝ်းၵေႃႈတၢႆ ၵူၼ်းလူင်ၵမ်ႈၵူၼ်းဢွၼ်ႇတၢႆ ပိူၼ်ႈယိုဝ်းပႅတ်ႈၵမ်ႈ ပေႃႈလွင်ႈဢႃႈ ယိုဝ်းႁူဝ်မႅၼ်ႈ မိူဝ်ႈသူႁူမ်ႈတင်းၵမ်ႈ ပေႃႈလွင်ႈယိုဝ်းပႅတ်ႈ။ ဢၼ်ၼႆႉ ဢၼ်သူႁဵတ်းပၼ် သမ်ႉမႃး မိူဝ်ႈသူမၵ်းမၼ်ႈဝႃႈ ၽူႈၶဵၼ်ပဵၼ်မၢၼ်ႈၼေႃႈ ဝၼ်းမိူဝ်ႈၼႆႉ ႁဝ်းပႆႇဢွင်ႇပေႉမၢၼ်ႈ ႁဝ်းၼႆႉၵေႃႈ ႁႃၽိတ်းပိူၼ်ႈ ၸိုင်ႈတၢင်းၼႆႉ ၸႂ်ႈမႃးလၢတ်ႈ မိူဝ်ႈလၢတ်ႈမိူဝ်ႈၵႆႈၼႆႉ ၵေႃႈလႆႈမွၵ်ႇၼႆမႃး ႁႂ်ႈမႃးႁူႉ ဢၼ်ၼႆႉ မႃးၵႄႈၶၢဝ်ႇၼႃႇ မၼ်းလၢတ်ႈၽၢႆႇလဵဝ်ၼႆႉ ယႃႇပေယုမ်ႇ ပေႃးဢမ်ႇၶႂ်ႈတူၺ်းၵေႃႈ ပိၵ်ႉပႅတ်ႈၶႃႈ ဢမ်ႇပဵၼ်ၶႃႈ ဢမ်ႇၸႂ်ႈဝႃႈသင် ပေႃးဢမ်ႇၶႂ်ႈတူၺ်းၵေႃႈၼႃႇ ၶႃႈတေမႃးၵႄႈမၼ်းဝႃႈ မၼ်းပေႃးမၼ်းလၢတ်ႈလီလီ မၼ်းတေမီးယူႇၽၢႆႇလဵဝ်ၶႃႈ။ ႁဝ်းဢမ်ႇၸႂ်ႈမႃးသႄႉမႃးၼႄး တေၸုမ်းလႄႈ ပေႃႈလွင်ႈ ဢူၺ်း ႁဝ်းဢမ်ႇၸႂ်ႈမႃးသႄႉဢၼ်ၼႆႉ။ ႁဝ်းမႃးၵႄႈမၼ်းဝႃႈ မၼ်းၵေႃႈပဵၼ်တႆး ႁဝ်းၵေႃႈပဵၼ်တႆး ႁဝ်းယႃႇပေသႄႉၵၼ် တႆးၼႆႉ။ ၵေႃႈဢမ်ႇၸႂ်ႈသႄႉႁူ ပေႃးသူမႃး ပေႃးမၼ်းမႃးဝႃႈၼၼ်ႉ ၼႆႉၽၢႆႇလဵဝ်။ မိူၼ်တၢင်းမႃးယူႇမိူင်းထႆးၼႆႉ မိူၼ်ဢႅပ်ႇဢႅပ်ႇ မိူၼ်ၼၢႆပိူၼ်ႈမူတ်းဢႃႈ မိူင်းထႆးၼႆႉၼႃႇ။ ပေႃးလွင်ႈလႃႇ ပေႃးထွင်ႇၼႆႉ မိူဝ်ႈဝႃႈ ပေႃးမီးၵူၼ်း 500 မႃးလႄႈ ၶႃႈမိူဝ်းၶုၼ်ႁၢၼ် ၼႂ်းလွႆတႆးလႅင်းၼႆႉ ၸႂ်ႈမႃးလၢတ်ႈမိူဝ်ႈၼၼ်ႉ။ ဢဝ်မႃးလႄႈ ဢဝ်ၵူၼ်း 500 မိူဝ်းလႄႈ မိူဝ်းသႂ်ႇၶူဝ်းသိုၵ်းၸွမ်းမၼ်း လွႆတႆးလႅင်း တီႈဢၼ်ၽဵဝ်ႈပႅတ်ႈဝႃႈ ဝၢၼ်ႈႁႆးၼႆႉ ၸႂ်ႈတင်းဝၢၼ်ႈ တင်းဝႃႈယၢင်ႇ မိူဝ်ႈပဵၼ်ၵူၼ်းလၢတ်ႈၼေႃႈ။ ၵေႃႈလႆႈသႂ်ႇၶူဝ်းသိုၵ်းပႃး ႁဝ်းပႃးၵႂႃႇသဵင်ႈ ပေႃးၶူဝ်း 500 ၼႆႉ မႂ်းပဵၼ်ၵူၼ်းလၢတ်ႈဝႆႉမိူဝ်ႈၼၼ်ႉ။ ၵႂၢမ်းမၼ်းၼႃႇ တိုၵ်ႉတွင်းဝႆႉ ၵေႃႈတိုၵ်ႉတွင်းဝႆႉ တီႈမိူဝ်ႈၼၼ်ႉၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ မႂ်းဝႃႈႁဵတ်းမၢၼ်ႇမႅၼ်ႈၵေႃႈ မၼ်းမႅၼ်ႈ တီႈဢၼ်မႂ်းလၢတ်ႈဢွၵ်ႇလႄႈ ဝၼ်းမိူဝ်ႈၼႆႉ လႄႈ တၢင်းဢၼ်မႂ်းလၢတ်ႈဝၼ်းမိူဝ်ႈၼၼ်ႉ မႂ်းၶိုၼ်းပိၼ်ႇၽၢႆႇမၼ်းၵူၺ်း။ ၵႂၢမ်းလၢတ်ႈမၼ်းၵေႃႈ တိုၵ်ႉမိူၼ်ၵဝ်ႇၵူၺ်း။ ယူႇတၢင်းပုၼ်ႉ သႄႉတၢင်းၼႆႉ ယူႇတၢင်းၼႆႉ သႄႉတၢင်းပုၼ်ႉၵူၺ်း။ ၵမ်ႇၽၼ်းမၼ်း မီးၽွၼ်းလီ မီးၼမ်ႉတွၼ်းၽွၼ်းလီ တႃႇၸိူဝ်ႉၶိူဝ်းတႆး။ မႂ်းမီးတၢင်းႁူႉ မႂ်းဝႃႈမႂ်းပၼ်တၢင်းႁူႉ မႂ်းလႅၵ်ႈလၢႆႈတၢင်းႁူႉပိူၼ်ႈ။ မႂ်းဝႃႈ မႃးလႅၵ်ႈလၢႆႈတၢင်းႁူႉ ယႃႇမႃးလၢႆႈၵူၺ်းယင်။ ဢၼ်လွင်ႈဢမ်ႇလီၼႆႉ လွင်ႈဢၼ်မႂ်းလၢတ်ႈဢမ်ႇလီၼႆႉ ဢၢႆႈထိုဝ်ၶူဝ်းပႅတ်ႈလႄႈ ႁႅမ်ပႅတ်ႈလႄႈ မႃးၸၢၵ်ႇသူပ်း မႃးတီႈသူပ်းမႂ်းလၢႆလၢႆ။ ၵေႃႈလၢတ်ႈမႂ်းမိူၼ်တၢင်းၼႃႇ။ မိူဝ်ႈလႂ်ၵေႃႈ ပိုတ်ႇမႂ်းၶိုၼ်းၵေႃႈလႆႈ။ ဝီႇတီႇဢူဝ်ႇ မႂ်းပိုတ်ႇဝႆႉၸိူင်ႉၼၼ် မႂ်းပဵၼ်ၵူၼ်းလၢတ်ႈတၢင်းပိူၼ်ႈလၢႆလၢႆ။ ၵမ်းၼႆႉ ပေႃးပိူၼ်ႈလၢတ်ႈ မႂ်းဝႃႈပိူၼ်ႈယၢမ်ႈမီး မီးဢေႃႈ တိုၼ်းတႆး မၼ်းဢမ်ႇၸႂ်ႈၸိူင်ႉၼၼ်။ ၵေႃႈဢမ်ႇၸႂ်ႈဝႃႈ လႃႇၵၼ်ပႆ လႃႇၵၼ်ၵႂႃႇ လႃႇၵၼ်မႃး။ ဢၼ်ၼႆႉ မႃးၵႄႈၶၢဝ်ႇမၼ်းဝႃႈ မၢင်မဵဝ်းမဵဝ်းၼႆႉ ႁႂ်ႈထွမ်ႇၵေႃႈ ႁႂ်ႈမေႃဝႆႉႁူ ဢမ်ႇၸႂ်ႈၵူႈၵေႃႉၼႃႇ။ ၶႃႈဝႃႈၵူႈၵေႃႉၼႃႇ ပီႈၼွင်ႉတႆးၵူႈၵေႃႉ ဢၼ်လႂ်မၼ်းတႄႉ ဢမ်ႇတႄႉ။ ဝၼ်းၼႆႉ သူပူၵ်းပွင်သင်ပွတ်းႁွင်ႇလႆႈလႃႇၼႆႉ ဢမ်ႇႁၼ်ၼႃႇ ဝၼ်းမိူဝ်ႈၼႆႉ ပူၵ်းပွင်ပွတ်းႁွင်ႇၼႆႉ သူဢမ်ႇပူၵ်းပွင်သင်လႆႈဢိတ်း။ သူမိူၼ်တင်းသူၶၢႆၶႅၼ်ႇလိၼ်တႆး မိူဝ်ႈဢၼ်ဝႃႈ သိုၵ်းၶူဝ်းလၢႆးၶၢႆၵိၼ်ၶူဝ်းမိူင်းတႆး ပဵၼ်ၸူၼ်ၼႃႇ ယူႇပဵၼ်တီႈပဵၼ်တၢင်း ယူႇပဵၼ်တၢင်း မၼ်းဢမ်ႇႁၼ်ၼၼ်ႉလႃႇ လွႆတႆးလႅင်းတၢင်ႇၼၼ်ႉၼၼ်ႉ ဢမ်ႇႁၼ်ၼႃႇ ယူႇၵႃႈလႂ်။ ၵူၺ်းၵႃႈ သူယူႇၼႆႉ ၵမ်ႈႁၼ်ၵူၼ်းလူင်သူ ဢွၵ်ႇမႃးလၢတ်ႈဢိတ်းပွၵ်ႈ ပေႃးဢမ်ႇမီးပွႆးမီးလၢမ်းႁႅင်း ဝႃႈလၢတ်ႈမွၵ်ႇလၢတ်ႈၶေႃႈၵႂၢမ်း ႁႂ်ႈဢွၵ်ႇမႃးယုင်ႈယုင်ႈ ၵမ်ႈႁၼ်ၼႆဝႃႈ ႁိမ်းၽႃႉဢွၵ်ႇမႃးမိူဝ်ႈလႂ် ယူႇၼႂ်းထမ်ႈ NCC ၵမ်ႈႁၼ်ဢွၵ်ႇဢိတ်းပွၵ်ႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈမႃးသႄႉတႆး ႁႂ်ႈတႆးၽိတ်းၵၼ်ၼႃႇ။ ၵဝ်ႁႂ်ႈႁူမ်ႈၵၼ် ဢၼ်ႁဝ်းမႃးတုၵ်းယွၼ်း ႁႂ်ႈႁူမ်ႈၵၼ် မႃးႁူမ်ႈၵၼ်ၼႆ ႁဝ်း ပေႃးႁူမ်ႈၵၼ်လႆႈၼႆၼႃႇ မၼ်း မိူင်း ၽႂ်မႃးႁဵတ်းႁႅင်းႁဝ်းလႃႇ တႆးၼႆႉ။ ယွၼ်ႉပိူဝ်ႈမီးၵူၼ်းၶွႆႈသူၼ်းၵၢင်ၼႆႉ မႂ်းၼႆႉ ၵမ်းယူႇပုၼ်ႉၼႆႉ ယူႇၼႆႉ ၵမ်းယူႇၼႆႉ သႄႉတၢင်းပုၼ်ႉၼႆႉ ၵေႃႈယူႇပုၼ်ႉ သႄႉတၢင်းၼႆႉ မၼ်းၼႆႉ ႁဵတ်းႁႂ်ႈမၼ်းၸတ်းႁၢင်ႇႁၢင်ႇၼႆႉ ၵမ်းၼႆႉ။ ၶူဝ်းလၢႆးၼႆႉၵေႃႈဝႃႈ ၽွမ်ႉတႃႇတေဢုပ်ႇပိူင်ႇဢဝ်တႃႇသေႇ ၵူၺ်းၵႃႈဝႃႈ ဢုပ်ႇၵူႈမူႇၵူႈၸုမ်း ၵူၺ်းၵႃႈ ၸုမ်းဢၼ်လႂ်ၸင်းတႆးၼႃႇ ၼႆႉမၼ်းၸွင်ႇမႂ်းႁူႉ၊ ဢၼ်လႂ်ၸင်းတႆးၼႃႇ ၸွင်ႇမႂ်းႁူႉ ပဵၼ်ၽႂ်။ ၵေႃႉဢၼ်သူၵႂႃႇၶုပ်းဝႆႈ ၵူႈဝၼ်းၵူႈဝၼ်းၼၼ်ႉၼႃႇ။ ဢၼ်ပႃးသူမႃးမူၺ်ႉၶိူဝ်းယူႇၼႆႉ ပႃးသူၵေႃႉၼိုင်ႈဢႃႈ ၸုမ်းသူၼႆႉ မႃးမူၺ်ႉၶိူဝ်းတႆးၸဝ်ႈၵဝ်ႇ ဢမ်ႇၸႂ်ႈဝႃႈ မႃးတုၵ်းယွၼ်းႁႂ်ႈတႅၵ်ႇယႅၵ်ႈယၢင်ႇ ႁႂ်ႈၽိတ်းယၢင်ႇၵၼ်။ ဝၼ်းမိူဝ်ႈၼႆႉ သူဢမ်ႇႁၼ်ၼၼ်ႉၼႃႇ ပိူၼ်ႈႁဵတ်းတင်းၸိူဝ်ႉၶိူဝ်းတႆးႁဝ်း ပၢႆႈၽႃႇတၢၼ်ႇ မိူဝ်ႈပီႈၼွင်ႉလႃႈသဵဝ်ႈ ဢမ်ႇၶိုၼ်ႈၵႅၼ်ႇၵႂႃႇ ပၢႆႈမႃးယူႇမိူင်းထႆးမႃး ၵမ်ႈၽွင်ႈမႃးယူႇၸမ်ၼႆႉ လႅၼ်လိၼ်ၺႃးၼမ်ႉထူမ်ႈ ၶွင်ႁႆႈၸမ်ၼၼ်ႉၵေႃႈ မႂ်းဢမ်ႇႁၼ်ၼႃႇ တူၺ်းတႃမႂ်း တူၺ်းၽွင်ႈလေႃႈ။ ဝၼ်းၼႆႉ ဢၼ်ၼႆႉ သူပူၵ်းပွင်ဝၢၼ်ႈၵူၼ်းမိူင်းတႆး ပွတ်းႁွင်ႇ မိူၼ်တၢင်းၸွင်ႇမၼ်းပဵၼ် မိူဝ်ႈမီးသိုၵ်းတႆးသွင်ၸုမ်းယူႇၸွမ်းမၼ်း ႁဵတ်းၼႆၸွင်ႇပဵၼ်။ သင်သူဢမ်ႇမႃး ဢဝ်ၼမ်ႉမၼ်းလုၼ်ႈမႅတ်ႈ သင်သူဢမ်ႇၵႂႃႇႁွင်ႉမႃး ႁဵတ်းၼႆ ဢဝ်တိုၵ်းၵၼ် ဢဝ်ၼမ်ႉမၼ်းလုၼ်ႈမႅတ်ႈ ဢဝ်မၼ်းသုၵ်ႉသၵ်ႉမႅတ်ႈႁိုဝ် ၵမ်းၼႆႉ သူၵေႃႈယုမ်ႇလႆႈလူး ၵမ်းၼႆႉ ဝၼ်းၼိုင်ႈမႃး ပေႃးတေလႆႈယုမ်ႇၵေႃႈ ပိူၼ်ႈဢဝ်သူဝႆႉလေႃႈ ပေႃးသူတိုၵ်ႉႁဵတ်းၼႆ တေႃႈလဵဝ်မၼ်းမီးဝႃႈၵူၺ်း ၵုမ်းႁူဝ်သူဝႆႉဢေႃႈ။ ပေႃးဝႃႈႁဵတ်းၵၢၼ်ၸိူင်ႉၼႆၼႃႇ ပေႃးဝႃႈႁဵတ်းၵၢၼ်သႂ်ႇၼႄးသႂ်ႇၵၼ် တၢင်းၽိတ်းသႂ်ႇၵၼ်ၼႆႉ တိၵ်းတိၵ်းတိၵ်းတႄႉ ပိူၼ်ႈၵူၼ်းမိူင်းဢမ်ႇၸႂ်ႈႁူၼူၵ်ႇတႃမွတ်ႇမၼ်းၵူႈပွၵ်ႈလေႃႈ။ ႁဵတ်းသင် ႁဵတ်းၽႂ် ႁဵတ်းလႂ် ၸုမ်းလႂ် ႁဵတ်းဢၼ်လႂ်ဢမ်ႇလီ ပိူၼ်ႈၵေႃႈႁူႉႁၼ်မူတ်းဢႃႈ။ ၵူၼ်းဢၼ်တင်းမိူင်းဢႃႈ ပိူၼ်ႈၸင်းၵၼ်တင်းမိူင်းဢႃႈ ႁဵတ်းလႂ်ဢမ်ႇလီ။ ပိူၼ်ႈဝႃႈၵူၼ်းလီဝႃႈ ၵႂႃႇႁွင်ႉပိူၼ်ႈၼႆႉ မႃးတိုၵ်းၶူဝ်းၶိူဝ်းၸဝ်ႈၵဝ်ႇၼႆႉ ပိူၼ်ႈဝႃႈႁွင်ႉၵူၼ်းလီယူႇၼၼ်ႉ။ မႂ်းဝႃႈပဵၼ်ၸုမ်းၽၢႆႇလီ ပဵၼ်ဢဝ်လွင်ႈမၢၼ်ႇမႅၼ်ႈၼႆႉ ပဵၼ်လွင်ႈမၢၼ်ႇမႅၼ်ႈဝႃႈၸိူင်ႉၼၼ်။ မၢၼ်ႇမႅၼ်ႈတႃႇပိူၼ်ႈ ဢမ်ႇၸႂ်ႈမၢၼ်ႇမႅၼ်ႈတႃႇၸိူဝ်ႉၶိူဝ်းတႆး။ မႂ်းပေႃးဝႃႈပဵၼ်တႆးၵေႃႈ မႂ်းၵေႃႈထတ်းသၢင်တူၺ်းလႄႈ။ ၽႂ်ပဵၼ်တႆး ဢၼ်မႃးဝႃႈၶႃႈ ၶႃႈၵေႃႈ ပေႃးဢမ်ႇၵဵဝ်ႇၵေႃႈ ဢမ်ႇလွင်ႈတူၺ်းၶႃႈ။ ပိၵ်ႉပႅတ်ႈၵေႃႈလႆႈ။ ဢၼ်ၼႆႉလၢတ်ႈၼႆႉၶႃႈ ၼႆႉလၢတ်ႈလွင်ႈတႄႉမၼ်း။ ပေႃးဢမ်ႇၵဵဝ်ႇတူၺ်းၵေႃႈ ဢမ်ႇတူၺ်း။ ႁဝ်းၵႂႃႇႁွင်ႉပိူၼ်ႈမႃးယႃႉၵူၼ်းႁိူၼ်းႁိူၼ်းယေးၼႆႉ ႁဝ်း ဢၼ်ၼၼ်ႉႁဵတ်းလွင်ႈမၢၼ်ႇမႅၼ်ႈႁဝ်းဢႃႈ။ ႁဝ်းမႃးထတ်းသၢင်တူၺ်းၼႃႇ မၼ်းဝႃႈၽၢႆႇလဵဝ်ၼႆႉ မၼ်းဢမ်ႇၸႂ်ႈၶႃႈ။ ႁဝ်းတွင်ႈထတ်းသၢင်တူၺ်း။ ဢမ်ႇၸႂ်ႈဝႃႈႁဝ်ႇၵၼ်ၵႂႃႇႁဝ်ႇၵၼ်မႃးၼႃႇ ပေႃးဢမ်ႇၵဵဝ်ႇၵေႃႈ ယႃႇတူၺ်းၶႃႈ။ ဢမ်ႇၸႂ်ႈႁဝ်ႇၵၼ်ၵႂႃႇႁဝ်ႇၵၼ်မႃး။ ဢၼ်ၼၼ်ႉႁဝ်းၵေႃႈပဵၼ်ၵူၼ်း ႁဝ်းဢမ်ႇၸႂ်ႈမႃ။ ပေႃးဢမ်ႇၵဵဝ်ႇၵေႃႈ ယႃႇတူၺ်း။ ဢၼ်ၼၼ်ႉ ဢၼ်မႃးပၼ်ႁႅင်းႁဝ်းၵေႃႈၸူမ်းဢႃႈ။ ၵူၺ်းၵႃႈဝႃႈ ဢၼ်ႁဝ်းမႃးလၢတ်ႈၼႂ်းလွင်ႈၼႆႉ မၢင်မဵဝ်းမဵဝ်းၼႆႉ ႁဝ်းထွမ်ႇၵူၼ်းၵူၼ်းၼႆႉ ၵမ်းႁဝ်းယွင်ႈၵႂႃႇၸွမ်းၵႂၢမ်းမၼ်းလၢတ်ႈ ဢၼ်မၼ်းလၢတ်ႈၼၼ်ႉၼႃႇ။ မၢင်မဵဝ်းမဵဝ်းၼႆႉ မၼ်းဢမ်ႇၸႂ်ႈလွင်ႈတႄႉမၼ်း။ မၼ်းၵေႃႈသႂ်ႇ မၼ်းၵေႃႈလၢတ်ႈဢွၵ်ႇၵႂႃႇ ၵေႃႈပဵၼ်ဢႃႈ လၢတ်ႈဢၼ်မီးၶိုပ်ႈဢွၵ်ႇပဵၼ်သွၵ်ႇပဵၼ်ဝႃးၼႆႉ ဢွၵ်ႇပဵၼ်ဝၢႆးပဵၼ်ဝႃး ပဵၼ်ၵႂႃႇလၢမ်းၵႂႃႇလၢမ်းၵႂႃႇၼႆႉ။ ၵူၼ်းႁဝ်းၼႆႉ လၢတ်ႈသင်ၵေႃႈ တွင်းၵႂၢမ်းတူဝ်ၵဝ်ႇဝႆႉ။ ႁဝ်းလၢတ်ႈသင်ဝႆႉမိူၼ်တင်း ပိူၼ်ႈၵေႃႈတိုၵ်ႉၵဵပ်းဝႆႉယူႇ။ ၵွပ်ႈဝၼ်းမိူဝ်ႈၼႆႉ ႁဝ်းလၢတ်ႈသင်ၼႆ မိူဝ်ႈၼႆႉ ၵႂၢမ်းယုမ်ႇယမ်ႁဝ်း မိူၼ်တင်းဝႃႈ လၢႆႉသူတ်း မၼ်းၵေႃႈဢမ်ႇၸႂ်ႈမီးၵူၼ်းတူၺ်းမၼ်း မီးၵူၼ်းတူၺ်းတဵမ်ပိၵ်ႉတဵမ်ပိၵ်ႉၼမ်ႁႂ်ႈၸႂ်လူး။ တေႃႈလဵဝ်ၼႆႉ ဢမ်ႇၸႂ်ႈမီးၽႂ်လူး ၵူၼ်းတူၺ်းမၼ်းၼႃႇ ၵူၼ်းလၢႆၵမ်ႈၼမ် ပွင်ႇၼၼ်မႃး ပွင်ႇလၢႆမႃးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇၸႂ်ႈဝႃႈ မႃးသႄႉမၼ်း ႁႃသႄႉႁႃၼႄးမၼ်း ဢမ်ႇၸႂ်ႈ။ ၵူၺ်းၵႃႈ ဢၼ်မၼ်းလၢတ်ႈၼႆႉ ႁႂ်ႈမၼ်းလၢတ်ႈၼႆႉ ၼႂ်းလွင်ႈဢၼ်ပဵၼ်ၵႂႃႇလႆႈဝႃႈ ၶဝ်ပူၵ်းပွင်မၼ်းၵူၼ်းပွတ်းႁွင်ႇ။ ဝၼ်းမိူဝ်ႈၼႆႉ ဢမ်ႇၸႂ်ႈပူၵ်းပွင်ၵူၼ်းႁွင်ႇ ၸွင်ႇသူႁူႉ မႆႉပွတ်းႁွင်ႇ ဝႃႈမၼ်းၵိုတ်းတေႃႇၵႂႃႇ တေႃႇၵႂႃႇၼႆဝႃႈ မၼ်းႁႆႈထိုင်ပွတ်းၸၢၼ်းၼႆၵၼ်ၼေႃႈ တေႃႇၵႂႃႇမိူင်းၶႄႇၼႆႉ ၼၼ်ႉၼႃႇ ႁႆႈ ဢမ်ႇၸႂ်ႈဝႃႈမီးၼႄတၢင်းၸၢၼ်း မၼ်းၵေႃႈမီးၵူႈၸုမ်းဢႃႈ မၢၼ်ႈၵေႃႈႁဵတ်းဢႃႈ ႁဵတ်းၵူႈၸုမ်းဢႃႈ ဢၼ်ယူႇၼႂ်းမိူင်းတႆးၼႆႉ ၵူႈၸုမ်းဢႃႈ ပဵၼ်မိူင်းတႆးႁဝ်းၼႆႉ ဢၼ်ၼႆႉတႄႉ မၼ်းဢမ်ႇၸႂ်ႈတၢင်းယုပ်ႈယွမ်းသႂ် ဢမ်ႇၸႂ်ႈဝႃႈၼႄသိုၵ်း SSPP လိုဝ်ၵေႃႈလႆႈ မၼ်းပဵၼ်တပ်ႉသိုၵ်းတင်းသွင်ၸုမ်း ဢမ်ႇႁႄႉၵင်ႈပၼ်လႆႈ ယွၼ်ႉပိူဝ်ႈဝႃႈ ႁဝ်းဢမ်ႇႁူမ်ႈၵၼ်လႆႈ လႄႈ မၼ်းၸင်ႇပဵၼ်ၸိူင်ႉၼႆ မိူင်းတႆးႁဝ်း ၵူၼ်းၶိူဝ်းတႆး ၸင်ႇလႆႈတုၵ်ႉၶၸိူင်ႉၼႆ ယွၼ်ႉပိူဝ်ႈတပ်ႉသိုၵ်းတႆးသွင်ၸုမ်း ဢမ်ႇႁူမ်ႈၵၼ်လႆႈ ဢမ်ႇႁူမ်ႈၵၼ်လႆႈ ဢမ်ႇၸႂ်ႈဝႃႈလႃႇ ဢမ်ႇၸႂ်ႈဝႃႈပၼ်ႁႅင်းယူႇ ၵူၺ်းၵႃႈ ၼင်ႇႁိုဝ်ႁဝ်းတေဢမ်ႇ ၼင်ႇႁိုဝ်မိူင်းတႆးႁဝ်းတေဢမ်ႇယွၵ်းယွႆးၵႂႃႇၼႆ ႁဵတ်းသင်ႁဝ်းၸမ်တေတိုၵ်ႉႁႃဝူၼ်ႉယၢင်ႇထႅင်ႈ ႁဵတ်းသင်သူယွမ်း ပေႃးသူဢမ်ႇဢၢၼ်းႁူမ်ႈၵၼ်လႆႈၵေႃႈ ႁႂ်ႈသူၵေႃႈယူႇတႃႇသူလႄႈ သူယႃႇၵႂႃႇဢွၼ်ပိူၼ်ႈမႃးလမ်းတိုၵ်းတႆးတိၵ်းတိၵ်းလႄႈ သူဢမ်ႇယွမ်းဝႆႉဢႃႈ သူမႃးႁႃတၢင်းၽိတ်းၼႄသႂ်ႇယုင်ႈယုင်ႈၵူၼ်းၵူၼ်းၼႆႉ တၢင်းၼႆႉပၢႆပၢႆ ဢမ်ႇၶႂ်ႈမီးတီႈယူႇၼႃႇ ဝၼ်းမိူဝ်ႈၼႆႉ သူမႃးမိပ်ႇၵူႈၽၢႆႇ မႃးႁဵတ်းၵူႈၽၢႆႇ မႃးႁႄႉ မႃးတင်ႈပၢႆႉ မႃးတင်ႈၼႆႉ တိုၵ်ႉမႃးႁႃၵဝ်းထႅင်ႈ မႃးႁႃထူဝ်း မႃးထူဝ်း မႃးႁႃတမ်းသွၵ်ႈတမ်းတဝ်ၵၼ် ႁႃၺႃးပေႃႈမႄႈမၼ်းၵေႃႈ ယွပ်ႈၵႂႃႇႁဵတ်းၼႆ မၼ်းၸႂ်ႈလွင်ႈတၢင်းတီႈဢၼ် ၸိူဝ်ႉၶိူဝ်းတႆးၶိုၼ်ႈယႂ်ႇလႆႈလူး လၢႆးဢၼ်သူႁဵတ်းဝၼ်းမိူဝ်ႈၼႆႉ ႁဵတ်းႁႂ်ႈၵူၼ်းမိူင်းပၢႆႈၵေႃႈ ပၢႆႈႁၢမ်းပဵၼ်ဝႃႈ သူၵႂႃႇၵႃႈလႂ် ပိူၼ်ႈဝၢၼ်ႈႁၢမ်း ဢၢႆႈဝၢၼ်ႈႁၢမ်းၼႆႉ ပိူၼ်ႈပေႃးတင်ႈၸိုဝ်ႈသူဝႆႉၼၼ်ႉ မႃးၼၼ်ႉ သိုၵ်းဝၢၼ်ႈႁၢမ်းၼႆႉ ပိူၼ်ႈဝႃႈ ႁဵတ်းႁႂ်ႈလႆႈဝႃႈၼၼ်ၼႆႉ ပေႃးႁွမ်လီၼႆ ၵူၼ်းမိူင်းဝႃႈလႃႇ ပိူၼ်ႈဝႃႈၵူႈၵေႃႉလူး တၢင်ႇၶႅပ်းႁၢင်ႈၵႂႃႇၶႅပ်းဝႆႉ ပိူၼ်ႈယင်းဝႃႈ ႁၼ်ၼၼ်ႉၼၼ်ႉ ၵေႃႈမၼ်းမိူၼ်ၼႆၼႃႇ ၵေႃႈလၢႆးႁဵတ်းႁဝ်းမိူၼ်ၼႆၼႃႇ လၢႆးႁဵတ်းႁဝ်း မိူဝ်ႈၼၼ်ႉ မိူဝ်ႈလိုပ်ႈၶေႃးလၢႆးၼႆႉၵေႃႈ သူၵႂႃႇၶိုၼ်ႈဢၼ်ၼႆႉ ပၢင်ၵုမ်လႃႈသဵဝ်ႈၵေႃႈ ႁိမ်းပဝ်ႇပဝ်ႇ ၶျွတ်ႉၶျွတ်ႉ ၵႂႃႇၸွမ်းငဝ်းလၢႆးၼႆႉ ဢမ်ႇၸႂ်ႈ ႁိမ်းပၢင်ၽႃႉၼႆႉ ၸႂ်ထႅၼ်ႈၼႆႉ ဢမ်ႇၸႂ်ႈ ၵူၼ်းဝႃႈမိူဝ်ႈၼၼ်ႉ ႁဝ်းတွင်းဢဝ်ပႂ်ႉၸွမ်းငဝ်းလၢႆးၼႆႉ ႁဵတ်းပၼ်ၸွမ်းသင်ႇၶႃႇယႃႈႁိူၼ်းၼေႃႈ ၶဝ်တွင်း ဢဝ်ၶဝ်လူဝ်ႇတူၵ်းယွၼ်းမႃး ဝၼ်းမိူဝ်ႈၼႆႉ သူႁဵတ်းသင်ပၼ် ဝၼ်းမိူဝ်ႈၼႆႉ ပႆႇမႃးသႄႉမုၼ်ၸဝ်ႈမုၼ်ၸၢင်း ဝႃႈယွၼ်းၵိၼ်ၶဝ်ႈၵူၼ်းမိူင်း သမ်ႉမႃးမေႃးၸွမ်းၵၢၼ်မိူင်းယင်း သူၵေႃႈႁဵတ်းပေႃးႁဵတ်းလၢမ်းၵႂႃႇလူႇၵႂႃႇၵျွင်းၼႆႉလီ ၵမ်းၼႆႉ ယွၼ်းသူႇလႄႈ ဝၢၼ်ႈမိူင်းသူၼႆႉ သမ်ႉပႆႇဝႃႈၼႆၼႃႇ ဢၼ်ပဵၼ်ယူႇၼိူဝ်သဝ်းၼိူဝ်ၵျွင်း ဢၼ်မႂ်းႁူႉလိၵ်ႈ ဢၼ်ႁူႉလိၵ်ႈ ဝၼ်းမိူဝ်ႈၼႆႉၵေႃႈ ႁဝ်းၵေႃႈႁူႉမႃးၸၢၵ်ႇမုၼ်ၸဝ်ႈမုၼ်ၸၢင်းၶဝ်လႄႈ ႁဵတ်းမႃးၸၢၵ်ႇတီႈၼိူဝ်ၵျွင်းဢႃႈလႄႈ ယၢမ်ႈယူႇၵျွင်းထႃႈၵၼ်ၵမ်ႈၼမ်ဢႃႈ ဢၼ်မႃးလၢတ်ႈဢႅပ်ႇဢႅပ်ႇၸိူဝ်းၼႆႉ ၵမ်ႈၼမ်ၼမ်ဢႃႈ မိူဝ်ႈႁဝ်းၵေႃႈႁဵၼ်းၵၼ်လႄႈလႃႈ ႁဵၼ်းလိၵ်ႈတႆးၵေႃႈ ႁဵၼ်းၼိူဝ်ၵျွင်းၵၼ်လူး ၵွပ်ႈပိူဝ်ႈၸိူင်ႉၼၼ်လႄႈ တေလၢတ်ႈသင်ၵေႃႈ ႁႂ်ႈမၼ်းမီးၼမ်ႉမီးတူဝ် ယႃႇပေၼႄးသႂ်ႇၵၼ်မၢပ်ႇ ၼႄးသႂ်ႇၵၼ်ဝႃႈ ၶၢႆၵိၼ်မိူင်း ၶၢႆၵိၼ်မႆႉ ၶၢႆၵိၼ်တွၵ်ႇ မၼ်းၵေႃႈၶၢႆမိူၼ်ၵၼ်မူတ်းဢႃႈ သူၼႆႉၶႅၼ်းၼႃႇ ၶၢႆပႃးၵူၼ်းၵၼ်ၼေႃႈ။ ၵေႃႈယႃႇႁႂ်ႈၵဝ်လၢတ်ႈၼႆၼႆႉ ယႃႇႁႂ်ႈၵဝ်လၢတ်ႈၼမ်ၼႆၼႆႉ ၵဝ်ႁူႉၼမ်ၼႆၼႆႉၵၼ်ၼေႃႈ မၢင်ၵေႃႉၼႆႉ ဝႃႈ ၸိူဝ်းသိုၵ်းႁဵတ်းၵၢၼ်ယူႇမိူင်းထႆး ၵူၼ်းလူင်သူလူး ပၢင်သၢင်းႁိူၼ်းၶဝ် မိူင်းၶႄႇ ၶႄႇသိူဝ်ထႅၼ်ႈ တွင်ႇၵျီး လွႆလႅမ် လႃႈသဵဝ်ႈ မိူင်းထႆးၼႆႉၵေႃႈမီးဢႃႈ ႁိုဝ်သူၵေႃႈယူႇၽူးၵဵတ်ႉ ယူႇၵူႈတီႈ ၵူၼ်းလူင်တႆးဢႃႈ မၼ်းမီးတီႈလဵဝ်လူး ၶဝ်ၵေႃႈႁဵတ်းဝႆႉၵူႈတီႈဢႃႈ မီးၵူႈတီႈ ၵူၺ်းၵႃႈ ပေႃးဝႃႈ ႁႃသႄႉႁႃၼႄးၵၼ်ၼႆႉ မၼ်းယဝ်ႉ ဢမ်ႇၸႂ်ႈဝႃႈ မိူင်းလႂ်မိူင်းလႂ် ဢမ်ႇၸႂ်ႈၵူၼ်းလူင်တႆး ၵူၼ်းလူင်မၢၼ်ႈ ၵူၼ်းလူင်ၵႃႈလႂ်ၵေႃႈ မီးၵူႈတီႈ ပဵၼ်ၵူၼ်းလူင် ပိူၼ်ႈယူႇဝႆႉတီႈလဵဝ်လူး ပိူၼ်ႈႁဵတ်းဝႆႉ ၵူႈတီႈ ၵူႈမိူင်း ဢမ်ႇၸႂ်ႈၵူၼ်းလူင် မိူင်းတႆး မိူင်းယၢင် မိူင်းမၢၼ်ႈ မိူင်းယၢင်ယဝ်ႉ သိုၵ်းတႆး သိုၵ်းယၢင်ယဝ်ႉ ပိူၼ်ႈမီး ပေႃးမီး ပဵၼ်ၸဝ်ႈပဵၼ်ၶုၼ်မႃး ပိူၼ်ႈတိုၼ်းႁဵတ်းႁၢင်ႈႁႅၼ်းဝႆႉဢႃႈ ၸိူဝ်းၼႆႉ လွၵ်းလၢႆးၸိူဝ်းၼႆႉ ၵေႃႈလႆႈလၢတ်ႈၼႄမႂ်း ယႃႇပေၼႄးၽၢႆႇလဵဝ် လၢတ်ႈႁႂ်ႈမၼ်းပဵၼ်လွင်ႈတႄႉမၼ်း ႁႂ်ႈမၼ်းလွင်ႈမၢၼ်ႇမႅၼ်ႈမၼ်း ယႃႇပေသႂ်ႇတၢင်းၽိတ်းသႂ်ႇၵၼ်ၼႆလႄႈ မၼ်းတေႁဵတ်းႁႂ်ႈၵူၼ်းတီႈႁၵ်ႉၸိူဝ်ႉၶိူဝ်း ပေႃးမႂ်းႁၵ်ႉၸိူဝ်ႉၶိူဝ်း ဝႃႈမႂ်းႁၵ်ႉၸိူဝ်ႉၶိူဝ်း မႂ်းႁဵတ်းၵၢၼ်ဝၢၼ်ႈမိူင်းၼႆႉ ၸႂ်ႈမၼ်းၼႆႉ ၵေႃႈလႆႈ ၵဝ်ၵေႃႈႁၵ်ႉၸိူဝ်ႉၶိူဝ်း ၵေႃႈဝႃႈ ၵဝ်ၸႂ်ႈဝႃႈႁဵတ်းၵၢၼ်ဝၢၼ်ႈမိူင်းၵေႃႈလႆႈ ၵဝ်မႃးသပ်းလႅင်းၼႄလွင်ႈဝႃႈ ဢၼ်လႂ်တီႈမၼ်း ၵဝ်တူၺ်းလႄႈ မၼ်းၼႄယူႇၽၢႆႇလဵဝ်ဢႃႈ မၼ်းၵေႃႈမၼ်းၸႂ်ႈလွၵ်းလၢႆးမၼ်း ဢၼ်ၼႆႉမၼ်းၸႂ်ႈလွၵ်းလၢႆးမၢၼ်ႇမႅၼ်ႈမၼ်း ႁဝ်းသူ မၢင်ၵေႃႉမၼ်းၵႆႉမႃးဝႃႈ ဢိူဝ်ႈ မႂ်းသူတိုၵ်းဢဝ် ဢႅပ်ႇသူတိုၵ်းၶွင် လၢတ်ႈဢဝ်ဝႆႉ လွင်ႈသူလၢတ်ႈဢဝ်လႆႈမိူင်းတႆးၵေႃႈ ဢမ်ႇၸႂ်ႈဝႃႈၼၼ် မၢင်ၵေႃႉၵႆႉမႃးဝႃႈၼႃႇ ပဵၼ်တႆးၵွၼ်ႇၼႃႇ ၵႆႉမႃးဝႃႈ ဢၼ်ပိူၼ်ႈဢဝ်လွၵ်းလၢႆး ၸီႇဢၼ်ၽႅၼ်ၼႆႉ ၵေႃႈလၢတ်ႈဢဝ်မိူင်းတႆးလႄႈ ပေႃးႁဝ်းမီးၵူၼ်းမီးတၢင်းႁူႉ ပိူၼ်ႈလၢတ်ႈၸိူင်ႉၼၼ် ႁႃၶႂ်ႈမွၵ်ႇၼႄ လွၵ်းလၢႆးဢၼ်ဝႃႈ မၼ်းမီးလၢႆမဵဝ်းၶႃႈ ဢၼ်တႃႇတေတိုၵ်းသူၼ်းၸႂ်ၵူၼ်းၼႆႉ ဢၼ်ႁဝ်းလၢတ်ႈၵူႈဝၼ်းၼႆႉၵေႃႈ ႁဝ်းၶႂ်ႈမႃးလၢတ်ႈဝႃႈ ၶႂ်ႈမွၵ်ႇဝႃႈ ယႃႇပေႁႃတၢင်းၽိတ်းသႂ်ႇတႆးၼင်ႇၵၼ်တိၵ်းတိၵ်း ယႃႇပေႁႃၽိတ်းႁႃမေႃးသႂ်ႇၵၼ်တိၵ်းတိၵ်း။ ဝၼ်းမိူဝ်ႈၼႆႉ ပိူၼ်ႈႁဵတ်းတၢင်းမိူင်းတႆးႁဝ်း ၵူၼ်းမိူင်းတႆးႁဝ်း လႆႈပၢႆႈႁွင်ႉႁႆႈ ၸွမ်းၼီႈၸၢပ်ႈလႅၼ်လိၼ်ၼႆႉ ၵူၼ်းမိူင်းတႆးမႃးႁွင်ႉႁႆႈ မၢင်ၵေႃႉမီးၶဝ်ႈၵိၼ် မၢင်ၵေႃႉပၢႆႈမိူဝ်းယူႇပွတ်းၸၢၼ်း ႁွင်ႉႁႆႈသုမ်ႇႁႃၼႃႇ။